ဢေႃႈ ၶၼ်ၼမ်ႉ ဢမ်ႇႁၼ်ႁွႆး၊ ၽႃႉၽၢႆၼႂ်းသွင်ႈ မွင်လင်ၼႂ်းၵူၺ်၊ ၽႃႉပိုၼ်ႉသပ်းမႃး မိုဝ်းႁႃသေသႂ်၊ ၽႃႉႁူၼ်ႉၽူၼ်လူင်း ၵိုတ်းသူင်ႇထုၵ်ႇၵူၼ်းၶၢၼ်ႉ၊ ၽႃႉလႅတ်ႇၽူၼ်ႁွင် သဵင်ၵွင်ႁူၼ်ဢိုတ်း၊ ၽႃႉဢမ်ႇၽၢႆ ၸၢႆးဢမ်ႇလပ်း၊ ၽႃႉလႅတ်ႇၸဵဝ်းယၢမ်ႈ ၽႃႉၵၢမ်ႇၸဵဝ်းၵႅၼ်ႇ ၶႃႈဢေႃႈ။ မႂ်ႇသုင်ၶႃႈ၊ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇၵဵဝ်ႇၸႃႇ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ် ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၽႆးၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ ၼဵၵ်းတိတ်းတၢမ်း လႆႈၵုသူဝ်ႇဢၵျူဝ်း ၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၽိတ်ႈၵေႃႈ တၵ်းတေလႆႈဢဝ်သဵင်ၵွင်မွင်း ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိူင်း ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး လေႃႇမုၼ်တူၼ်ႈၸႂ်ပၼ်ၶႃႈ။ ပဵၼ်ဝၼ်းလိူၼ် 3 မႂ်ႇၶိုၼ်ႈ 14 ၶမ်ႈ၊ မိူဝ်ႈၽုၵ်ႈတေပဵၼ်လိူၼ် 3 မူၼ်း။ ပေႃးႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉၵေႃႈ တၵ်းတေလႆႈဢဝ် ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လင်ႇၵႃႇ ၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၸိူဝ်ႉၸၢတ်ႈႁဝ်းၶႃႈ ပီႈၼွင်ႉတႆး တေလႆႈမီးသႅင်ၽႆး တၢင်းမူၼ်ႈတၢင်းပျေႃႇ တႃႇဝုၼ်ႇပုၼ်ႈၽွၼ်း တေႁႂ်ႈပီႈၼွင်ႉတႆး လႆႈယူႇယၢၼ်ၵႆ တၢင်းတုၵ်ႉၶ ယၢပ်ႇၵိၼ်း ယိင်းၸၢႆး ပီႈၼွင်ႉတႆး ထွမ်ႇၸၢတ်ႈသႅင်တႆး ၸွမ်းၵၼ်သေလႄႈ ၼဵၵ်းတိတ်းတၢမ်းယဝ်ႉ လႆႈၵုသူဝ်ႇဢၵျူဝ်း ၼမ်တွၼ်း ၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ဢုပ်ႇဢူဝ်းတွင်ႈထၢမ်ထိုင်ပၢင် ပိၼ်ႇလၢႆႈလႅၵ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵႂၢမ်းလီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၶႃႈ။ လွမ်ႉမုၼ်တူၼ်ၸႂ်ပၼ် ၸၢတ်ႈသႅင်တႆး ဝဵင်းပၢင်လူင် ပီႈၼွင်ႉႁဝ်းၶႃႈ ၶျၢၼ်ႇဢူဝ်ႇပေႇရႃႇ ၼႆႉၶႃႈၼေႃႈ။ ၸၢတ်ႈသႅင်တႆးပၢင်လူင် ၸိုဝ်ႈသဵင်လိုဝ်းလင်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ဢလူဝ်းလူဝ်းလူဝ်း ၵၢပ်ႈပၢၼ် ဝၢၼ်ႈမိူင်းသုၵ်ႉသၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸၢတ်ႈတႆးပၢင်လူင် ပိူၼ်ႈတေမႃးပျႃးပွႆးတီႈၼၼ်ႈဝႃႈ ပွႆးသၢင်ႇလွင်းဝႃႈ ပွႆးလိူၼ် 5 ပွႆးလိူၼ် 11 ဢွၵ်ႇဝႃႈ ဢလူဝ်းလူဝ်း မွင်ၵေႃႉၵႂႃႇႁဵတ်းၵၢၼ်ၼႆႉ ပေႃးဢမ်ႇမီးသမႃႇထိ ၵၢၼ်ႁဵတ်းၵၢၼ်ၼေႃႈ မိူဝ်ႈလႂ်တေထိုင် 5 မူင်း မိူဝ်ႈလႂ်တေ ပိူၼ်ႈတေပွႆႇ ၼႂ်းၼႃႈၵၢၼ် လႅၼ်ႈမႃးႁိူၼ်း မွင်ၵေႃႉဢမ်ႇပႆႇတၼ်း ပေႃးဢမ်ႇတၼ်းလႆႈဢၢပ်ႇၼမ်ႉ ပေႃးၶႂ်ႈၵႂႃႇပွႆႇဢႃႈ မၼ်းပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၸၢတ်ႈသႅင်တႆးႁဝ်း ၵႂႃႇပျႃးတီႈလႂ်ၵေႃႈ ပဵၼ်ယႃႈယႃ ယႃပၼ်မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈယုမ်ႉလႆႈယၢႆႈ လႆႈယုမ်ႉလႆႈၶူဝ် တၢင်းလီၵူဝ်ယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ ၶွႆႈၸွႆႈႁႂ်ႈပီႈၼွင်ႉတႆး မီးမၢၵ်ႇႁူဝ်ၸႂ် တီႈတဵမ်လူၺ်ႈမဵတ်ႉတႃႇတြႃးၵျူဝ်းၸႃး ၼင်ႇႁိုဝ်တေလႆႈမူၼ်ႈလႆႈပျေႃႇ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈမႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉၵေႃႈ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ မျၢတ်ႈထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ၵျူဝ်းၸႃးလွင်ႈလႂ်ၵေႃႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပရၢတ်ႉထၼႃႇ ယူႇၵႂႃႇၵိၼ်ၵႂႃႇ တၢင်းယူႇလီ တၢင်းမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တဵမ်ထူၼ်ႈ ၸေးၸုင် ၶိုၼ်ႈယႂ်ႇတူဝ်းတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 1 တဵင်ႇငဝ်ႈၶဝ်ႈ ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 3 မႂ်ႇၶိုၼ်ႈ 14 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁွၵ်ႇၶဝ်ႈမုၼ်း ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵၢမ်ႇ တႃႇတီႈတေလႆႈႁပ်ႉၶၢမ်ႇဢဝ် ႁပ်ႉတုင်းသွင်ႇဢဝ် ၶေႃႈဢေႃးဝႃႇတ တြႃးၵျူဝ်းၸႃး တေၵႂႃႇၵၢၼ်ၵႂႃႇၵျွင်း လိူၼ် 3 မူၼ်း တေလႆႈလူႇၶဝ်ႈမႂ်ႇၼမ်ႉမႂ်ႇ ပွႆးၶဝ်ႈယႃႇၵူႉ လိူၼ် 3 ပွႆးၶဝ်ႈလၢမ် လိူၼ်မူၼ်း ၼႂ်းဝၼ်းမိူဝ်ႈၽုၵ်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 3 ပွင်ႇဝႃႈ ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈဢမ်ႇလီဢမ်ႇလႄႇ တေၸႃႉႁဵတ်းလႅၵ်ႈ ၵေႃႇတင်ႈ ပူၵ်းတင်ႈ ႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ ၵူၺ်းၼႃႇဝႃႈ ပေႃးဝၼ်းလိူၼ် ဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ဢမ်ႇဝႃႈလိူၼ်မူၼ်း ႁူၺ်ႇလႂ်သေတႃႉၼႆၵေႃႈ ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းလႅၵ်ႈ ၵေႃႇတင်ႈ ပူၵ်းတင်ႈလႆႈ မိူၼ်ၼင်ႇမိူဝ်ႈၽုၵ်ႈၼႆႉ ပႅၵ်ႇသမ်ႉဝႃႈ တၼင်းလႃး ဝၼ်းၸၼ် ပဵၼ်ဝၼ်းပႅတ်ႇ ၵွပ်ႈပိူဝ်ႈဝႃႈ ၶမ်ႈဢႃႇၼႃႇၶွင်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တီႈထွင်ႇပိူင်းပၼ် တၢင်းႁိူင်းပိူင်းသႂ် တီႈမီးတၢင်းၵတ်းယဵၼ် ဢမ်ႇမီးၽေးၶဵၼ်တေႃႇ ၸဝ်ႈလႂ်ပႃးလႂ် ၵူၼ်းၼႂ်းမိူင်းၶူင်းၵၢင် လေႃးၵီႇယ လေႃးၵုတ်ႉတရ ပဵၼ်ၽွၼ်းလီၽွၼ်းၵျႃႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈမိူဝ်ႈၽုၵ်ႈ။ ၵူၺ်းၼႃႇ မိူဝ်ႈၼႆႉ 14 ၶမ်ႈ ဝၼ်းၽိတ်ႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၶဝ်ပဵၼ်ၵူၼ်းတၼင်းၼူၺ်ႇ တၼင်းလႃး ဝၼ်းတိတ်ႉလႄႈဝၼ်းၸၼ် တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈ ၸွင်ႇလႆႈလီ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ယိင်းလႄႈၸၢႆး ၸၢႆးလႄႈယိင်း တင်းၽူဝ်တင်းမေး တင်းၼႃႈႁိူၼ်းတႃယေး ၼင်ႇႁိုဝ် ဢုၵ်ႉၸႃႇပိၵ်ႉၸေး ပၢႆးမၢၵ်ႈမီး ၸီးပွႆးယေး တေၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ လိူၼ် 3 မူၼ်း ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈမဝ်ၵႃး မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ပႃး ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႇၸၢင်ႈ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵႂႃႇပႆမႃး။ မိူဝ်ႈၼႆႉပဵၼ်ၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉ ႁႅၵ်ႈလုၵ်ႉၼႃႈၵၢၼ်မႂ်ႇပႃး ၵွပ်ႈပိူဝ်ႈႁူပ်ႉထူပ်းၺႃးဝၼ်းပႅတ်ႉ ၶမ်ႈဢမ်ႇပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်ႇသဝ်း ယူႇဝဵင်းၵဵင်းမႆႇ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇ ဢေႃႈ တေၵႂႃႇၵျွင်းပေႃႈၸေးလေး ယဝ်ႉၵေႃႈ တေၵႂႃႇႁူမ်ႈႁွမ်းပွင်း ပိတ်ႉၸေးဝတ်ႉထုငိုၼ်းဢေႃႈ။ ၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင်းၵေႃႈ သႃႇထု ဢၼုမေႃးတၼႃႇ။ ၸိူဝ်းၸႃႉဢေးၼၼ်ႉ တေၵႂႃႇႁူမ်ႈႁွမ်းပွင်း ၵေႃႈလႆႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 1 ယဝ်ႉၼေႃႈ။ ပၢင်ပွႆးပိၼ်ႇလၢႆႈၶူး ပိၼ်ႇလၢႆႈသင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈၼၼ်ႉ တေမီးတႄႇဝၼ်းထီႉ 1 ၼႂ်းလိူၼ်ႁူဝ်ႇထီႉ 3 တေႃႇပေႃးထိုင်ဝၼ်းထီႉ 4။ ၵူၺ်းၼႃႇဝႃႈ ၵူၼ်းတီႈဢိပ်းတီႈၵိုၼ်း သီႇၼႃႈမိူင်းပႅတ်ႇၽၢႆႇ ပိူၼ်ႈတေဝိၼ်ႇဝၢႆႇၵႂႃႇတီႈၵျွင်းပုတ်ႉထပၢတ်ႇ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ၵိုၼ်းတီႈသုတ်းၵေႃႈ တေပဵၼ်ဝၼ်းထီႉ 3 ပီၼႆႉ တေသိုဝ်ႈတင်းဝၼ်းဢင်းၵႃး ဝၼ်းၵၢၼ်းထီႉ 3 ၼႂ်းလိူၼ်ႁူဝ်ႇထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ် 4 မႂ်ႇ ၶိုၼ်ႈ 15 ၶမ်ႈ ၼႂ်းဝၼ်းလိူၼ် 4 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းပၢင်ပွႆးပိၼ်ႇလၢႆႈသင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈၼႆႉၵေႃႈ ၼိုင်ႈပီၼိုင်ႈပွၵ်ႈ ပွႆးၵိၼ်ယႂ်ႇတၢၼ်းလူင် ဢမ်ႇလႆႈမီးၵူႈလိူၼ် ဢမ်ႇလႆႈမီးၵူႈဝူင်ႈ ဢမ်ႇလႆႈမီးၵူႈဝၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်တႃႇဝုၼ်ႇပုၼ်ႈၽွၼ်းလီ တေႃႇၵူၼ်းၼႂ်းမိူင်းၶူင်းၵၢင် တႃႇတီႈတေလႆႈမီးၽွင်းယၢမ်းၶၢဝ်းယၢမ်း လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် လႆႈႁူမ်ႈႁွမ်းပွင်း ၸွမ်းၵူၼ်းဢမျႃးတင်းၼမ် လႆႈၸႃႇၵၸႅၵ်ႇမႅင်ႇၽႄ ၸႃႇၵဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇၵူၼ်းဢမျႃးတင်းၼမ် လႆႈပဵၼ်ၸဝ်ႈတႃႇၼ လူႇၼမ်ႉၼူမ်းၵၢမ်ႇ ၼမ်ႉၵတ်းၼမ်ႉယဵၼ် လႆႈပဵၼ်ၸဝ်ႈတႃႇၼ လူႇၶဝ်ႈသၢၼ် သပိတ်ႈသင်ႇၵၢၼ်းပႃး။ ပေႃးၸိူင်ႉၼင်ႇၼၼ် ၼိုင်ႈပီၼိုင်ႈပွၵ်ႈ ပေႃးႁွတ်ႈၽႅဝ်မႃး ဝၼ်းထီႉ 3 လိူၼ်မီးၼႃး ႁဝ်းၶႃႈ ၸိူဝ်းၸႃႉပဵၼ်ပုတ်ႉထပရိသၢတ်ႈ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်းၸႃႉႁဝ်းယူႇၼႂ်းပုတ်ႉထသႃႇသၼႃႇ ၸိူဝ်ႉၶိူဝ်းလႂ် ၽႃႇသႃႇလႂ်သေတႃႉၼႆၵေႃႈ တေလႆႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လႆႈၵႂႃႇၵုမ်ႇၵွမ်ႈၼွမ်းဝႆႈ တေႃႇပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီႇ သြႃႇလီႇသြႃႇမႅတ်ႉ တပႄးၼၢင်းပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး တီႈၵျွင်းပုတ်ႉထပၢတ်ႇ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တေပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၽႂ်လႂ်ႁဵတ်းႁၢင်ႈသၢင်ႈပွင် ၽူႈလႂ်ၶုၵ်းၶူၼ်ႉဝူၼ်ႉလႆႈ ၵေႃႉၼၼ်ႉၵေႃႈ တၵ်းတေလႆႈၵႂႃႇႁွတ်ႈၵႂႃႇၽႅဝ် တၢင်းၶိုၼ်ႈယႂ်ႇမႂ်ႇသုင် တၢင်းၶိုၼ်ႈယႂ်ႇတူဝ်ႈတွၼ်း ၵွပ်ႈပိူဝ်ႈပုၼ်ႈၽွၼ်းတႃႇၼ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉတၢင်းပထၼႃႇ ၼႂ်းၸၢတ်ႈပၢၼ်ၵူၼ်း။ မိူဝ်ႈၼႆႉ ဢမ်ႇႁဵတ်းဝႆႉထႃႈ မိူဝ်းၼႃႈၵေႃႈ ယႃႇပေလႆႈဢထၢင်ႇယႂ်ႇ တႃႇႁဝ်းတေလႆႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်းၵၢၼ်သၢင်ႈတႃႇၼ တေလီတေၵျႃႉၵေႃႈ ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉပိူၼ်ႈၶိုၼ်ႈယႂ်ႇတူဝ်ႈတွၼ်း ပိူၼ်ႈပွင်ႇၸႂ်လီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တီႈႁဝ်းၶႃႈႁဵတ်းမႃးႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ ပႅၵ်ႉသမ်ႉဝႃႈ ဢဝ်ဢဵၼ်ႁႅင်း လႅၵ်ႈမႃးၵေႃႈယဝ်ႉ ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၵေႃႈယဝ်ႉ ႁိုဝ်လႆႈၶႆႈယွႆႉၵေႃႈယဝ်ႉ ၸႃႉၸိူဝ်းၼႆႉ မၼ်းပဵၼ်ငိုၼ်းဝုတ်ႉထု ငိုၼ်းတီႈမူတ်းတီႈသႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းႁဵတ်းမႃးႁႃလႆႈ ႁဝ်းၽႄလူႇၵၢပ်ႈဢၢပ်ႈ ႁဵတ်းႁၢင်ႈသၢင်ႈပွင် ၵုသူဝ်ႇလႄႈဢၵုသူဝ်ႇ ၸႂ်လႆႈၸၢမ်းလႆႈ တင်းမိူင်းၵူၼ်းလႄႈမိူင်းၽီ ၽွၼ်းလီ ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၶႆႈၵေႃႉၼၼ်ႉၵေႃႈတေၺႃး ၽူႈလႂ်ၵျိူဝ်းၸႃး ၵေႃႈမီးတၢင်းဢွင်ႇပွင်ႇဝႃႈ ၸၢတ်ႈၼႆႉၸၢတ်ႈၼႃႈ တၵ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇ ဢမ်ႇႁၢင်ႉယဝ်ႉ။ မၼ်းပဵၼ်ၼင်ႇၼႆ ထိုင်လႆႈၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉတႆး လႆႈမီးၶၢဝ်းတၢင်းႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႄႈ သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵၢၼ်တီႈၵျွင်း ႁူမ်ႈႁွမ်းပွင် ပုၵ်ႈၸေႃႇလႆႈ ၶွင်တႄႉတႄႉ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈထီႉ 5 ႁွင်ႈထီႉ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၸိူဝ်းၸႃႉတေဢဝ်လုၵ်ႈလၢင်းႁဵတ်းသၢင်ႈလွင်း ၼႂ်းၽွင်းယၢမ်းလိူၼ် 4 လိူၼ် 5 ၼႆႉၼေႃႈ တီႈဝဵင်းၵုမ်ၵၢမ် ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈၼေႃႈ။ ဢၼ်လႂ်ဢမ်ႇတၼ်းၶိုတ်းပိူၼ်ႈၵေႃႈ မၢႆတွင်း ၽၢၵ်ႇမၢႆၽူင်းဝႆႉ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် လုၵ်ႈထီႉ 5 ႁွင်ႈထီႉ 5 ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆႈသမုၼ်ၽႆး ပူႇၸေႃႇတီႈၼၼ်ႈ ႁူမ်ႇႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ တၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉႁဝ်းၶႃႈ ၵႂႃႇၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ ႁူမ်ႇႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ ႁူမ်ႇႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ပီႈၼွင်ႉတၢင်းလွႆလေႃႇ ၸႃႉၸိူဝ်းၼႆႉၼေႃႈ ၵႂႃႇပူႇၸေႃႇတီႈမႂ်ႇၶႃႈ တီႈၵဝ်ႇတီႈၵျွင်းသီႇၸွမ်တွင်း တီႈသႅင်ႇၵႃႇၽီႇ သႅင်ႇၶၢႆၶူဝ်းလူႇ ဢမ်ႇၸႂ်ႈၶွင်ၶႃႈႁဝ်းၼႃႈ ပီႈၼွင်ႉႁဝ်းၶႃႈ။ တီႈသႅင်ႇၵႃႇၽီႇၵေႃႈ ဢမ်ႇလႆႈဢဝ်ၵႂႃႇဝႆႉပၼ် လႆႈၽွင်းယၢမ်းပဵၼ် 2-3 ပီယဝ်ႉ။ ပေႃးႁႂ်ႈၸဵဝ်းလႆႈထူပ်းၺႃး ၽွၼ်းလီၶိုၼ်ႈယႂ်ႇတိူဝ်းတွၼ်း ႁႂ်ႈပီႈၼွင်ႉႁဝ်းၶႃႈ လႆႈႁပ်ႉဢဝ်ပုၼ်ႈၽွၼ်းလီၼၼ်ႉၵေႃႈ ၵႂႃႇပူႇၸေႃႇၶွင်တႄႉတႄႉ တီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇတီႈၼၼ်ႈ ႁူမ်ႇႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇတၢင်းႁွတ်ႈ ၵႂႃႇပူႇၸေႃႇတီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႉႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပီႈၼွင်ႉၸိူဝ်းၸႃႉယူႇတၢင်းလင်လွႆဢိၼ်းထၼူၼ်း ၸႃႉၸိူဝ်းၼႆႉၶႃႈ ၵႂႃႇပူႇၸေႃႇၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈ တီႈၼၼ်ႈၶႃႈ ႁူမ်ႇႁွမ်းပွင် တီႈၼၼ်ႈၶႃႈ တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇဢေႃႈ။ ဝၼ်းမိူဝ်ႈၼႆႉ ယွၼ်းၽၢၵ်ႇတွၼ်ႈထိုင် ၶၢဝ်ႇငၢဝ်းလီ တေႃႇပီႈၼွင်ႉႁဝ်းၶႃႈ မွင်ၵေႃႉၵေႃႈ တိုၵ်ႉဢဝ်လုၵ်ႈလၢင်း မႃးယူႇၸွမ်း မွင်ၵေႃႉၵေႃႈ တိုၵ်ႉၵိူတ်ႇလုၵ်ႈမႂ်ႇ မွင်ၵေႃႉၵေႃႈ လုၵ်ႈဢမ်ႇပႆႇလႆႈႁဵၼ်းလိၵ်ႈႁဵၼ်းလၢႆး ၸႃႉၸိူဝ်းၼႆႉၼေႃႈ။ ၼႂ်းၽွင်းယၢမ်းမၢႆမီႈ ၽၢႆႇမိူင်းထႆး ပိူၼ်ႈဢွၵ်ႇမႃးမႂ်ႇထႅင်ႈ ၸိူဝ်းၸႃႉလုၵ်ႈလၢၼ်ၼေႃႈ ဢမ်ႇဝႃႈပီႈၼွင်ႉတႆး ၸိူဝ်ႉၶိူဝ်းလႂ်ၵေႃႈယဝ်ႉ ၽႃႇသႃႇလႂ်ၵေႃႈယဝ်ႉ တီႈယူႇၼႂ်းလႅၼ်လိၼ်ၸိုင်ႈထႆး ပိူၼ်ႈႁႂ်ႈလုၵ်ႈဢွၼ်ႇလႆႈႁဵၼ်းလိၵ်ႈႁဵၼ်းလၢႆး ႁႂ်ႈမီးပိင်ႇၺႃႇသီႇ တၢင်းႁူႉတၢင်းမေႃၼႆလႄႈ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်းၶႃႈၼႃႈ ႁဝ်းမီးလုၵ်ႈလၢင်း တေဢဝ်ဢသၢၵ်ႈလႆႈ 3 ပီ 4 ပီ 5 ပီ ၶိုၼ်ႈပႃႈၼိူဝ် ၸႃႉၸိူဝ်းၼႆႉ ယႃႇပေပွႆႇၸိူဝ်ႉလိုဝ်ႈၸရႃႇ ႁႂ်ႈပီႈၼွင်ႉႁဝ်းၶႃႈ ဢဝ်ၵႂႃႇဢၢပ်ႈႁဵၼ်းလိၵ်ႈၼႃႈ။ မိူဝ်ႈလဵဝ်ၼႆႉ ပိူၼ်ႈႁပ်ႉၵူႈတီႈယဝ်ႉဝႃႈ ဢမ်ႇဝႃႈပေႃႈမႄႈၼၼ်ႉ တေယိပ်းဝႂ်ႁင်ၵေႃႈယဝ်ႉ လုၵ်ႈဢွၼ်ႇၼၼ်ႉ တေမီးဝႂ်ၵေႃႈယဝ်ႉ ဢမ်ႇမီးဝႂ်ၵေႃႈယဝ်ႉ ၸႃႉၸိူဝ်းၼႆႉၶႃႈ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇဢၢပ်ႈႁူင်းႁဵၼ်းၵူၼ်းလမ်ၶႃႈ။ ႁူင်းႁဵၼ်းၵူၼ်းလမ်ၼၼ်ႉ ပိူၼ်ႈတေႁပ်ႉ ႁႂ်ႈလုၵ်ႈလၢင်းႁဝ်း လႆႈမေႃလိၵ်ႈထႆး ပဵၼ်ၼင်ႇၼႆၶႃႈ။ ၽၢႆႇတၢင်းမိူင်းထႆး ပိူၼ်ႈဢွၵ်ႇမၢႆမီႈမႃးမႂ်ႇ ပုၼ်ႈတႃႇဝုၼ်ႇပုၼ်ႈၽွၼ်း တေႁႂ်ႈလုၵ်ႈဢွၼ်ႇၼၼ်ႉ လႆႈမီးပိင်ႇၺႃႇသီႇ တၢင်းႁူႉတၢင်းမေႃ ႁူႉၸၵ်းဝႃႈ ယူႇပႃႈတႂ်ႈၸိုင်ႈထႆးယဝ်ႉ မေႃၼပ်ႉယမ် မေႃၵူဝ်းၵႂၢႆႇ ယူႇၵႂႃႇၼႂ်းၵမ်ႇၽႃႇၵေႃႈ ဢမ်ႇလႆႈပၼ်တၢင်းတုၵ်ႉၶယၢပ်ႇၵိၼ်း တေႃႇၵူၼ်းၼႂ်းမိူင်းၶူင်းၵၢင် ၸႃႉၸိူဝ်းၼႆႉ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆးၵၼ်ၼႃႈ။ တိုၵ်ႉလုၵ်ႉမိူင်းတႆးမႃးၵေႃႈယဝ်ႉ ၵိူတ်ႇၼႂ်းမိူင်းထႆးၵေႃႈယဝ်ႉ ၸိူဝ်းၸႃႉၵိူတ်ႇၼႂ်းမိူင်းထႆးၵေႃႈ ဝႂ်ၵိူတ်ႇၶွင်လုၵ်ႈလၢၼ်ၼၼ်ႉ ၵဵပ်းသိမ်းဝႆႉပၼ်လီလီၶႃႈၼေႃႈ။ မွင်ၵေႃႉ ၸႂ်လမ်ၸႂ်ၵမ်ႇႁၢင်ႈလုၵ်ႈလၢင်း ၽူဝ်ၸႂ်လမ်မေး မေးၸႂ်လမ်ၽူဝ် ဢဝ်ဝႂ်ၵိူတ်ႇၶွင်လုၵ်ႈ ထိမ်ႈပႅတ်ႈ ၽဝ်ပႅတ်ႈ ယႃႇပေႁဵတ်း။ မၼ်းမိူၼ်ၼင်ႇႁဝ်းလႆႈၶႃႈလုၵ်ႈႁဝ်း ႁႅမ်လုၵ်ႈႁဝ်းတၢင်းပဵၼ်ၼႃႇ ဢမ်ႇလီႁဵတ်းလႃးလႃး။ ႁဝ်းပဵၼ်ပေႃႈၵူၼ်းမႄႈၵူၼ်းၼၼ်ႉၼႃႇ ႁွမ်သိမ်းဝႆႉပၼ်ၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ လုၵ်ႈဢွၼ်ႇဝႃႈၼၼ်ႉ ပၢၵ်ႇဢၼ်ႁဵင်မဵဝ်း မၼ်းတၵ်းတေလႆႈမီးၶႃႈ။ မိူၼ်ၼင်ႇႁဝ်းပဵၼ်ၵူၼ်းထဝ်ႈၵူၼ်းလူင် မိူဝ်ႈၼႆႉ ႁဝ်းၵေႃႈယၢမ်ႈပဵၼ်လုၵ်ႈဢွၼ်ႇမႃးလူး။ မွင်ၵေႃႉၵေႃႈယၢမ်ႈၵၼ်တေႃႇတေႃႇလႃႈ ၶီႈသႂ်ႇယဵဝ်ႈသႂ်ႇသိၼ်ႈသႂ်ႇၵူၼ်ၵၼ်ၵူႈၵေႃႉ ၽိူဝ်ႇၽိူဝ်ႇတေလႆႈမႃးပဵၼ်ၵူၼ်းလူင် ႁူႉၸၵ်းလိူၵ်ႈယွႆႈတူၺ်းဢဝ် တၢင်းၼႃတၢင်းမၢင် တၢင်းပွတ်းတၢင်းယၢဝ်း တၢင်းၵတ်းတၢင်းမႆႈ မၼ်းၵေႃႈတေလႆႈၸႂ်ႉၶၢဝ်းယၢမ်း။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေႁႂ်ႈလုၵ်ႈလၢင်းလုၵ်ႈလၢၼ် ယူႇၸိူဝ်ႉလိုဝ်ႈၸရႃႇၼႃႈ။ ဢသၢၵ်ႈလႆႈ 3 ပီ 5 ပီ ၸႃႉၸိူဝ်းၼႆႉ ဢဝ်ၵႂႃႇဢၢပ်ႈၶႃႈလႃႈ ၵႂႃႇဢၢပ်ႈတီႈၵျွင်း တီႈမၼ်းလႆႈသဵင်ႈၵႃႈႁဵၼ်းၼမ်ၼႃႈ။ မၼ်းမီးၶႃႈ ၵျွင်းၵူၼ်းလမ်ၼေႃႈ။ ႁဝ်းယူႇႁိမ်းႁွမ်းတီႈလႂ်ၵေႃႈ ဢဝ်ၵႂႃႇဢၢပ်ႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းလီၼႃႈ။ ယဝ်ႉၵေႃႈ ပိူၼ်ႈၵေႃႈတေဢွၵ်ႇၼမ်ႉပတ်ႉ ၵႅမ်တူဝ်ပၼ်လုၵ်ႈႁဝ်း တီႈႁူင်းႁဵၼ်းပိူၼ်ႈတေဢွၵ်ႇပၼ် ပိူၼ်ႈႁွင်ႉဝႃႈ ၸီႇၶွတ်ႉ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေဢွၵ်ႇပၼ်ယဝ်ႉၵေႃႈ တေပဵၼ်ပုၼ်ႈၽွၼ်းလီဝႃႈ ၵေႃႉၼႆႉ လုၵ်ႈၶွင်ပေႃႈထဝ်ႈၶမ်း လၢၼ်ၶွင်မႄႈထဝ်ႈလႅင် ပိူၼ်ႈတေလႆႈႁူႉ ဝႃႈပဵၼ်ၵူၼ်းၵိူတ်ႇတီႈလႂ် ယူႇတီႈလႂ်။ ပေႃးမၼ်းမီးၼင်ႇပၢတ်ႈၼင်ႇၼႆ မိူဝ်းၼႃႈ လုၵ်ႈဢွၼ်ႇႁဝ်းၵေႃႈ တေမီးၽွင်းယၢမ်းဢၼႃႇၵၢတ်ႈ တေပဵၼ်ပုၼ်ႈၽွၼ်းလီ လုၵ်ႈလၢၼ်ပီႈၼွင်ႉတႆး တေဢမ်ႇမိူၵ်ႈတေဢမ်ႇလိူင်ႇၼေႃႈ။ ဢဝ်ၵႂႃႇယူႇၵၢၼ်ယူႇၵျွင်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸမ်တီႈလႂ်ၵေႃႈ ၵႂႃႇတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝဵင်းပၢင်မၢၵ်ႇၽႃၼႆႉၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မႄႈလိမ်း မႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ၶွင်တႄႉတႄႉလႆႈ ပုၵ်ႈၸေႃႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈဢၼ်ၼႆႉၶႃႈ ၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ယူႇၽၢႆႇလဵဝ်ၵၼ်တင်းသေႇဝဵၼ်ႇ တီႈဝၢၼ်ႈမႄႈၼႃႉ ဝၢႆႇၼႃႈၵႂႃႇၵဵင်းလၢဝ် တေထိုင်သႅင်ႇၸရိယႃႇသိင်ႇၵိူဝ်ႇ ဢွၼ်တၢင်းသေႇဝဵၼ်ႇ တီႈဝၢၼ်ႈမႄႈၼႃႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ ၸဝ်ႈသတ်ႉထႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး။ တႃႇၼတၢင်းလီ ပီႈၼွင်ႉႁဝ်းၶႃႈ ဢူဝ်ႈ မႃးၵႆထူၼ်ႈဢေႃႈၶႃႈ။ ပီႈၼွင်ႉတၢင်းမိူင်းပူးမိူင်းပဵင်း ပီႈၼွင်ႉပၢင်သၢင်းၵေႃႈမႃးၵၼ် ဢမ်ႇႁေႃးၵေႃႈလႆႈ ပေႃႈၸေးလေး သႃႇထု ဢၼုမေႃးတၼႃႇၶႃႈ။ ဢၼ်ၼႆႉၵေႃႈ တီႈလႆႈတႅမ်ႈမႃးၼႆႉၵေႃႈ ယွၼ်းသႃႇထု ဢၼုမေႃးတၼႃႇ မဵတ်ႉတႃႇမင်ႇၵလႃႇ လူႇၽတ်းႁေႃးပၼ်ၶႃႈ။ ၸိုဝ်ႈဝႃႈ ပေႃႈဢိၼ်းထီး လႄႈ မႄႈဢူၺ်ၵႅဝ်ႈ ယဝ်ႉၵေႃႈ ၸၢႆးၵဵင် ၼၢင်းၼီး ၼၢင်းဢုၼ်ႇၶႃႈ ယဝ်ႉၵေႃႈ ၼၢင်းမၢႆ ၸၢႆးၵွၼ်ႇၶိူဝ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး 500 ဝၢတ်ႇငိုၼ်းထႆး သႃႇထု ဢၼုမေႃးတၼႃႇၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး ဢၼ်ၼႆႉၵေႃႈ ပီႈၼွင်ႉၶိုၼ်ႈၶႃႈ တႅမ်ႈလိၵ်ႈတႆးၶိုၼ်ႈမႃး ႁၢင်ႈလီၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ၸိုဝ်ႈဝႃႈ ပေႃႈထဝ်ႈၼၢၼ်ၵႅဝ်ႈ မႄႈထဝ်ႈၼၢင်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 500 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉႁဝ်းၶႃႈ တီႈလႆႈႁူမ်ႈႁွမ်းပွင်ၸွမ်းၵၼ်မႃးၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ၼၢင်းထူၺ်းငိုၼ်းၶမ်း ယဝ်ႉၵေႃႈ ပေႃႈလုင်းၸၢႆး တၢင်းႁေႃတၢင်းႁိူၼ်းတၢင်းယေး ၸႃႇတိဝဵင်းလၢင်းၶိူဝ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ မႂ်ႇသုင်ၶႃႈ ပေႃႈၸေးလေး မႂ်ႇသုင်ဢေႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈၸဝ်ႈတႃႇၼၶႃႈ။ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးသၢင်ႇယဵၼ် ၼၢင်းသႅင်ၼွင်ႉ ၼၢင်းသႅင်ၼွင်ႉ ယဝ်ႉၵေႃႈ ၼၢင်းလၢဝ်ၶမ်း ယဝ်ႉၵေႃႈ ၼၢင်းလိူၼ်ၶမ်း ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈ။ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းမႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈႁွမ်းပွင် တႄႇဢဝ်ၼႆႉၵႂႃႇၵေႃႈ လႆႈတိၵ်းတိၵ်းယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸမ်ပႆႇလႆႈႁူမ်ႈႁွမ်းပွင် ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တၼ်းၶိုတ်းယူႇၶႃႈ။ သႃႇထု ဢၼုမေႃးတၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈႁိူၼ်းၶူးၽၼ်း။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်းမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်ၶႃႈ။ ဢၼ်ၼႆႉ လုၵ်ႈၶႂ်ႈယွၼ်းထၢမ်တူၺ်းတီႈဝၢၼ်ႈပေႃႈၼွႆႉပၼ်ၼႆႉ ၶဝ်ပိၵ်ႉလၢၼ်ႉလၢႆမူင်းၶႃႈ။ ၵႂႃႇဢွၼ်တၢင်း 6 မူင်းလႃႈလုၵ်ႈၼေႃႈ တီႈႁိူၼ်းပိူၼ်ႈၼၼ်ႉၼေႃႈ။ ဢေႃႈၶႃႈ။ ယူႇၵႆၶႃႈၼႄႇ။ ၶႃႈ ယူႇသၼ်ပႃႇတွင်းၼႆႉၶႃႈ တေၵႂႃႇဢဝ်ဢူးၸူးငိုၼ်း ၵႂႃႇႁူမ်ႈႁွမ်းဝႆႉတီႈၼၼ်ႈၼေႃႈ။ ဢေႃႈ လီလီ ဢၼုမေႃးတၼႃႇ သႃႇထု။ တႅမ်ႈၼႃႇမႃး ၸိုဝ်ႈသဵင်ပႃးၼႃႈလုၵ်ႈၼႃႈ။ ဢေႃႈၶႃႈ။ ဢၼုမေႃးတၼႃႇ သႃႇထု။ ၶိုၼ်ႈယႂ်ႇတူဝ်းတွၼ်း မီးၸူၵ်ႈမီးလၢပ်ႈၼႃႈလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ ယိၼ်းလီၶႃႈလုၵ်ႈ။ ၶႃႈ ယိၼ်းလီၸူမ်း။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ၶႂ်ႈထၢမ်ဝႃႈ မိူဝ်ႈၽုၵ်ႈၼႆႉ ၸွင်ႇတႆႈတဵၼ်းၶႅမ်ႉၶႃႈ။ ၶႅမ်ႉၼႃႇ လိူၼ်သၢမ်မူၼ်းလုၵ်ႈ။ ပွႆးၶဝ်ႈယၢပ်ႇ ၶိုဝ်း လိူၼ်သၢမ် ပွႆးၶဝ်ႈလမ် လိူၼ်မူၼ်း။ ပီႈၼွင်ႉတၢင်းတႆးတၢင်းယူၼ်း ပိူၼ်ႈတေတႆႈၵၼ်တင်းၼမ်ၼႃႇလုၵ်ႈ ယႃႇပေလႆႈၵၢတ်ႈၼေႃႈ။ ဢေႃႈ ၶႃႈ ဢေႃႈၶႃႈ ၶႃႈၶႂ်ႈထၢမ်ထႅင်ႈ ပေႃးဢွၵ်ႇလူတ်ႉမႂ်ႇ ဝၼ်းလႂ်ၶႅမ်ႉၶႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ၶႃႈပဵၼ်ဝၼ်းပုတ်ႉဢေႃႈ တႄႇဝႃႈ ၶႃႈလႆႈသိုဝ်ႉပၼ်လုၵ်ႈၶႃႈ လုၵ်ႈၶႃႈပဵၼ်ဝၼ်းၸၼ်ၼေႃႈ။ ၵႂႃႇသိုဝ်ႉဝၼ်းသွၵ်ႉၸႃႇ ဝၼ်းသုၵ်း တီႈ 6 ၶႅမ်ႉၼႃႇၼႃႇ ၼႂ်းၵႄႈၵၢင် ဢေႃႈၶႃႈ 9 မူင်း 9 မူင်း 49 မိၼိတ်ႉ 9 မူင်း 29 မိၼိတ်ႉၼႃႇ ဝၼ်းတီႈ 6 ၼႃႇလုၵ်ႈ။ ဢေႃႈၶႃႈ။ ဝၼ်းၵိူတ်ႇ လုၵ်ႈၵိူတ်ႇဝၼ်းၸၼ်ၼေႃႈ။ ဢေႃႈၶႃႈ။ ယႃႇပေၸႂ်ႉသီလႅင်ၼႃႇလုၵ်ႈၼႃႇ။ ဢေႃႈၶႃႈ။ ယႃႇပေၸႂ်ႉသီလႅင်ၼေႃႈ။ ဢေႃႈ ဢေႃႈ ပေႃးဢမ်ႇၸႂ်ႈသီလႅင် လႆႈသီသင်ၵေႃႈလႆႈၶႃႈၼေႃႈ။ ၸႂ်ႉသီၶၢဝ်ၼႆႉ ၸိူဝ်းၼႆႉၶႅမ်ႉၼႃႇ။ သီၶၢဝ်ၼႆႉ မူၼ်ႈထဝ်ႈမူၼ်ႈၼုမ်ႇ သီတီႈမၼ်းႁိူဝ်ႈႁိူဝ်ႈ ယႃႇပေဢဝ်သီမၼ်း သီတီႈမၼ်းလပ်းသိင်ႇၼေႃႈလုၵ်ႈၼေႃႈ။ ဢေႃႈၶႃႈ။ ၼင်ႇႁိုဝ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ လုၵ်ႈလၢၼ်ႁဝ်းတေတူဝ်းတွၼ်းၵႂႃႇၼႃႈၼႃႈ။ ဢေႃႈၶႃႈ။ လုၵ်ႈၶဝ်ၵႂႃႇပုၵ်းၸေႃႇတီႈလႂ်လႃႇၼႆႉလုၵ်ႈ။ သုၼ်ၶေႃႈမုၼ်းဝဵင်းၵုမ်ၵမ်ဢေႃႈ။ တီႈဢဝ်ၼေႃႈ။ ဢေႃႈၶႃႈ။ လီမၢၵ်ႈမီးၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းၼႃႈလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ၶႃႈ မႂ်ႇသုင်မိူၼ်ၵၼ်ၶႃႈ။ ဢေႃႈၶႃႈ။ ဢေႃႈ ပေႃႈ တႆႈတဵၼ်းဝၼ်းလိူၼ်သၢမ်မူၼ်းၼႆႉ လႆႈၶႃႈၵေႃႈပေႃႈ။ ၶႅမ်ႉၼႃႇလုၵ်ႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈလုၵ်ႈ။ ဢေႃႈၶႃႈ။ ပုၵ်းၸေႃႇတီႈလႂ်မႃးလႃႇ။ တီႈပုၵ်းၸေႃႇတီႈမႄႈၶႃႈၸၢၼ်းၶႃႈ။ တီႈလႂ်လႃႇၼၼ်ႉ။ ဢေႃႈ တီႈမႄႈၶႃႈၸၢၼ်း တီႈတူဝ်သီလႅင်လႅင်ၼၼ်ႉၶႃႈ ယူႇတၢင်းမႄႈၶႃႈၸၢၼ်းၼႆႉၶႃႈ။ လႆႈ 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 ပုၵ်းၸေႃႇမႃးၶႃႈၼေႃႈ။ ဢေႃႈ ပုၵ်းၸေႃႇၶႃႈ။ လႆႈမႃး။ ဢေႃႈ ဢေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ။ မႂ်ႇသုင်ၶႃႈပေႃႈ။ ဢၼ်လၢၼ်ႉပေႃႈဝၼ်းၼႃး မိူဝ်ႈၼႆႉ ၸွင်ႇပိူၼ်ႈၶုၺ်ႇၼႃႇပေႃႈ။ ဢေႃႈ ၽုၺ်ႇ ဢေႃႈ ၽုၺ်ႇၶႃႈ ဢေႃႈ။ ဢေႃႈ ဢၼ်တေတႄႉ ယုင်ႈယုတ်ႈၵေႃႈ ဢဝ်တဵၼ်းမႃးၸဵတ်းသုတ်ႉ ဢေႃႈ ၵေႃႈ တဵၼ်းႁွမ်ၼိုင်ႈမတ်ႉ ၵူဝ် ၵူၼ်းၼမ် ၵူဝ်ဢမ်ႇတၼ်းလႆႈၼႆႉ။ ၼၼ်ႉၼႃႇ လုၵ်ႈၵႂႃႇၼႃႇ လုၵ်ႈၼႃႇ ဢၼ်လႄႈ ၼင်ႇသၼ်ႇတႃႇ ဢေႃႈ ၵၢၼ် ဢၼ် သၢၵ်ႈၶႃႈ 52 ၼႆႉ ၵိူတ်ႇပီယၢင်ႇၼၼ်ႉပေႃႈ။ 2500 ၵႃႈႁိုဝ်ၵေႃႈ။ 52 ၶႃႈ။ 2552 ဢသၢၵ်ႈ 52။ ဢေႃႈ 52။ 52 ၵမ်းၵၼ်ဢေႃႈ။ 2517 ၼေႃႈ။ 2500 ၵူၼ်းလိူၼ်သင်ၶႃႈ။ ၵူၼ်းလိူၼ်ၵၢမ်ႇမႂ်ႇ 3 ၶမ်ႈဢေႃႈ။ လိူၼ်ၵၢမ်ႇမႂ်ႇ 3 ၶမ်ႈ ၵိူတ်ႇတီႈႁိူၼ်းၶႃႈၼႄႇ။ ၸိၵ်းယူႇၸွမ်းပေႃႈလဵင်ႉမႄႈလဵင်ႉ ပိူၼ်ႈႁဵတ်းပၼ်ႁွင်ႈတီႈႁူင်းလူတ်ႉႁေၵေႃႈ ၸိၵ်းယူႇတီႈၼႆႈဢေႃႈ။ ၸႂ်ႈ မိူဝ်ႈၵိူတ်ႇဢႃႈ ၵိူတ်ႇတီႈႁိူၼ်းၼႃႇ ၵေႃႈၵိူတ်ႇၼႂ်းပႃႇၼႂ်းထိူၼ်ႇ ၼႂ်းႁႆႈၼႂ်းသူၼ်။ ဢေႃႈ ၵိူတ်ႇပၢင်ႁၢၵ်ႈ ပၼ်ပုၼ်ႉၼႃႇ ပၢင်ႁၢၵ်ႈ တၢင်းမိူင်းပၼ်ႇပုၼ်ႉဢေႃႈ ပၢင်ႁၢၵ်ႈပုၼ်ႉဢေႃႈ။ ဢေႃႈ ၵိူတ်ႇၵႃႈႁိူၼ်းဢေႃႈ။ လိူၼ်ဢီႈသင်ၵေႃႈ။ လိူၼ်ၵၢမ်ႇမႂ်ႇ 3 ၶမ်ႈဢေႃႈ။ လိူၼ်ၵၢမ်ႇမႂ်ႇ 3 ၶမ်ႈ လုၵ်ႈပဵၼ်ၵူၼ်းဝၼ်းဢီႈသင်လႃႇ။ လုၵ်ႈပဵၼ်ၵူၼ်းဝၼ်းပုတ်ႉထႁူးဢေႃႈ။ ပုတ်ႉထႁူး ၵိူတ်ႇလၢႆမူင်းလႃႇ။ ပရမၢၼ်း ထႃႈတေပဵၼ်ပုတ်ႉထႁူး ၵၢင်ၶမ်ႈတွၼ်ဝၢႆးယူႇၼၼ်ႉ မႅဝ်းၼႆႉ ၸွပ်ႈလုၵ်ႈၵိူတ်ႇၵၢင်ၶမ်ႈ ၵမ်ႈၼမ်ၶႃႈၼႆႉၼႃႇ။ ၸႂ်ႈ ဢွၼ်တၢင်း 6 မူင်းႁိုဝ်။ ပရမၢၼ်း လုၵ်ႈပိူၼ်ႈၵေႃႈ ႁဵတ်းၵၢၼ်ႁဵတ်းငၢၼ်းမႃးၼႆယူႇ ပရမၢၼ်းၼၼ်ႉ ပိူၼ်ႈႁွင်ႉၶႃႈတႄႉ ၵိူတ်ႇ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ပုတ်ႉထႁူးၵၢင်ဝၼ်း ပေႃးဢွၼ်တၢင်း 6 မူင်း ၵၢင်ၶမ်ႈၼႃႇ။ ဢေႃႈ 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 ၵေႃႈပဵၼ်ဢွၼ်တၢင်း 6 မူင်းၵၢင်ၶမ်ႈ ပဵၼ်ဝၼ်းပုတ်ႉထႁူး ဝၼ်းပုတ်ႉၼႆ။ ဢေႃႈ။ ပုတ်ႉထႁူး ဝၼ်းပုတ်ႉ ပဵၼ်ပီသိူဝ်ၼေႃႈ။ ဢေႃႈ ပီသိူဝ်ႁႃႉ။ ပီသိူဝ် ယႃႇပေၵိၼ်လိၵ်ႈၵိၼ်ၽႅဝ်ၼႃႇ။ ဢေႃႈ ပေႃးဝၼ်းၵိၼ်ဝၼ်းၽြႃးတႄႉ လုၵ်ႈဢမ်ႇၵိၼ်ၼိူဝ်ႉ ဢမ်ႇၵိၼ်။ ဢူဝ်ႈ ၶႅမ်ႉၼႃႇ ၶႅမ်ႉၼႃႇ။ ပေႃးႁဝ်းၵိၼ်ၼိူဝ်ႉၵိၼ်ပႃ ႁဝ်းၵေႃႈၵိၼ်တီႈမၼ်းသုၵ်းဢႃႈလုၵ်ႈ ယႃႇပေၵိၼ်တီႈမၼ်းလိပ်းၼေႃႈ။ ဢေႃႈ ဢေႃႈ ၵႃႈပီၼႆႉ လုၵ်ႈလူဝ်ႇႁဵတ်းယၢင်ႇၽွင်ႈၵေႃႈဢမ်ႇႁူႉ။ ၵႆႉတႆႈၼၼ်ႉၼႃႇ တႆႈတဵၼ်းဝၼ်းလိူၼ်လပ်းမႃး တႆႈပႅတ်ႈတႃႇသေႇၶႃႈ ပီသိူဝ်ၼေႃႈ။ ဢေႃႈ ဢေႃႈ ဢေႃႈၶႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ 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 ၸူမ်းမႃးၶႃႈ ပေႃႈ မႂ်ႇသုင်ၶႃႈ လိူၼ်လပ်း။ ဢွင်ႈတေယႃႉတူႉယႃႉၵူႈၶၼ် သၢမ်လမ်းတၢမ်ယႃႉၸီး မဵတ်ႉတႃႇၵရုၼႃႇ ၸဝ်ႈဢေႇၶေႇၵၢင်ႇၽီ သင်ပၢႆႈဢၼၼ်ႇ။ မိူဝ်ႈဢၼ်ၸဝ်ႈႁဝ်းသဝ်းယူႇၵျွင်း ဝေႇလုဝုၼ်ႇဝဵင်း ယႃႇၸၵျူဝ်ႇ တေႇဝတၢတ်ႈ ဢမ်ႇၼႃႇလူဝ်ႇ ဢၼ်ႁႂ်ႈၶမ်းၸဝ်ႈလွၼ်ႉတၢႆသဵင်ႈဝႆႉဢၼ်။ ၵူၼ်းတီႈမိူင်းၼၼ်ႉတင်းသဵင်ႈ ႁႂ်ႈမီးၸဝ်ႈၽုင်းတၶူဝ်း ၶႆႈၼေႃးပိူၼ်ႈမႃးယူႇသေ ၸေႃႇမၼ်းၵေႃႉလဵဝ်ၵူၺ်း။ ၶုၼ်ႁေႃၶမ်း တေႇဝတၢတ်ႈ လွမ်လၢတ်ႈၸႂ် ၵူတ်ႉတႅင်းထၢၼ်ႇ ဢၼ်ၵျၢမ်ႇလွင်ႈၵဝ်ႇယႃႉ ၵေႃးတမမႂ်းၼႆႉ တေႁူႉတၢင်းၵျႃႉတၢင်းၶႅၼ်ႇၵဝ်တူၺ်း။ ဢၼ်ၸႂ်ပိင်ႇၺႃႇဢမ်ႇဢွင်ႇ ၸႂ်ယႂ်ႇသိၼ်ၸွင်ႇ တွင်ႈတၢႆၸၢင်ႈပႆ ငၢၼ်းၼၼ်ႉၵႂႃႇ။ ၵမ်းၼၼ်ႉ ဢဝ်တင်းၼမ်ႉလဝ်ႈ 16 ဢုမ်ႇသႅင် တိုၵ်းပၼ်ၼႃႇလႃႇၵီႇရိ ၸၢင်ႈပၢႆးငႃႈလႅင်မဝ်းယၢမ်း ႁႂ်ႈမၼ်းလမ်းတႅင်းၸဝ်ႈ မိူဝ်ႈၽွင်းၸွတ်ႇတေႃႇမူႇတုင်း ၶဝ်ႈထွမ်ႇဝၢၼ်။ ငၢၼ်းႁႆႈပႅင်းၸၢင်ႈပၢႆးၵေႃႈ မႃးယုၵ်ႉငူင်းလႅၼ်ယၢင်း ဢၢင်ႈတႅင်းၸဝ်ႈ မၼ်းဢမ်ႇထိုင်လႆႈလႃးလႃး။ ၵႅၼ်ႇၸဝ်ႈဢဝ်တၢင်းမဵတ်ႉတႃႇပႃႇရမီႇတေႃႇ သွၼ်လွတ်ႈၸိုဝ်ႈၸၢင်ႈပၢႆးၵေႃႈ ပေႃးၶုပ်ႉၼွမ်းၵူမ်ႈၵွမ်ႈမုၵ်ႉတူဝ်မႃး။ ယွမ်သေႃႉငူင်းၵၢင်ႇငႃး ႁပ်ႉဢဝ်တြႃးမဵတ်ႉတႃႇၵႂႃႇ လႆႈယူႇသႃႇၵတ်ႉ ၸိုၼ်ႈၽုတ်ႉပၢၼ် ၵွင်တေႃႇမူႇပႃး ၸၢင်ႈပၢႆးငၢၼ်းၼႆၶႃႈဢေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈၺႃးသင်မဝ်ၼမ်ႉသိုဝ်ႈလႃႈ လိုမ်းၸၢတ်ႈလိုမ်းပၢၼ်။ ဢၼ်ယႃႇႁၼ်ၸဝ်ႈႁဵတ်းလုၵ်ႈလၢင်းလဵၵ်ႉသေ ဢွၼ်ႇၼွၼ်းႁႄႉႁူဝ်တၢင်း။ ၸဝ်ႈသွင်မဵတ်ႉတႃႇ ပေႃးသူင်ႇဢုပ်ႇၸူး ၸၢင်ႈပၢႆးၽေႃႈ ပေႃးမုပ်ႉၵွမ်ႈၵူမ်ႈႁူဝ်ဝၢင်း။ တၢင်းလႆႈႁဵတ်းသၢင်ႈမႃး ပႃႇရမီႇ ၶိုၼ်ႈၽႄႈၽႄႈၶဵၼ် ၶိုၼ်ႈၽႄႈၽႄႈၶဵၼ်ၶႃႈၼေႃႈ။ မဵတ်ႉတႃႇပႃႇရမီႇ သွၼ်ၸၢင်ႈပၢႆးယႂ်ႇ တေႃးသပေႃးယဵၼ်။ ၵိၼ်လဝ်ႈမဝ်းၶႆႇၵဝ်ၵေႃႈ ပေႃးပေႇႁၢႆဝၢႆး။ ႁဝ်းလူဝ်ႇၽႄႈဢွင်ႇသိုင်ႈၼင်ႇၸဝ်ႈ ႁဝ်းၽႄႈၽႄႈယႂ်ႇၼႂ်းၶမ်ႈဝၼ်းၼႆႉ။ ၸၢႆးလႄႈယိင်း ၵူႈၶိင်းၵူႈၼၢႆး ႁႂ်ႈဢွင်ႇႁႅင်း တိုၵ်းၽႄႈၽႄႈၶဵၼ် တိုၵ်းၽႄႈၽႄႈၶဵၼ်ၶႃႈၼေႃႈ။ ဢေႃႈၶႃႈ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင်ၵၼ်ဝႆႉ ၵူႈတီႈၵူႈတၢင်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပူႇၸေႃႇႁူမ်ႈႁွမ်းပွင်ၶွင်တႄႉတႄႉလႆႈ ပူႇၸေႃႇၶွင်တႄႉတႄႉလႆႈ ၼႂ်းဝဵင်းပဵင်းလူင် တီႈသႅင်ႇၸိၼ်ႉၸႅင်ႈၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်း မုင်ႈပွၵ်ႉ သၼ်ယွမ်ႇသၢမ်ပူႇ သႅၼ်ႁႆမႁႃႇထၢတ်ႈဢေႃႈ ပူႇၸေႃႇႁူမ်ႈႁွမ်းပွင်လႆႈတီႈ သၼ်ယွမ်ႇသၢမ်ပူႇ တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ဢေႃႈ ပူႇၸေႃႇၵူဝ်းၵႆႇၶွင်တႄႉတႄႉ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိမ်ႇၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉၵႂႃႇယူႇ ၸူဝ်ႈၵႅပ်ႉၸူဝ်ႈၵမ်း ထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ယွၼ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းသႃႇထု ဢၼုမေႃးတၼႃႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တႃႇၼတၢင်းလီၶွင်ပေႃႈသၢင်ႇလဵၵ်ႉ ပေႃႈသၢင်ႇလဵၵ်ႉ မႄႈသၢင်ႇ ၼၢင်းတေႃႉ ႁူမ်ႈလူၺ်ႈလုၵ်ႈလၢင်း လုၵ်ႈလၢၼ် လုၵ်ႈလုၵ်ႈလၢၼ်လၢၼ်ၶႃႈ တင်းႁေႃတင်းႁိူၼ်း တင်းယေး ပီႈၼွင်ႉၸႃႇတိ တင်းတုင်ႇပူင်း ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 106 ပျႃး 106 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ပေႃႈလုင်းၵေႇ ထႆးယႂ်ႇ မႄႈပႃႈယိင်း ထႆးယႂ်ႇ ယဝ်ႉၵေႃႈ ၼၢင်းႁွမ် ပဵဝ်ႇ ထႆးယႂ်ႇ ယဝ်ႉၵေႃႈ ပီႈၼွင်ႉတၢင်းၸႃႇတိၵုၼ်ႁဵင် မိူဝ်ႈလဵဝ်ယူႇတၢင်းသၼ်ၵဵတ်းထွင်း ႁူမ်ႈႁွမ်းပွင်မႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ တႃႇၼတၢင်းလီ ၸၢႆးသၢမ်ပွင်း သုၵ်းၵႅဝ်ႈ ၼၢင်းသူမ်ႈထွင်း ၶမ်းၸၼ် ၼွင်ႉယိင်းသၢဝ် သုၽႃးၽွၼ်း သုၵ်းၵႅဝ်ႈ ၼွင်ႉၸၢႆးဢွၼ်ႇ သုထတ်း သုၵ်းၵႅဝ်ႈ ပီႈၼွင်ႉပႃႈမိူၼ်း တုင်ႉသီထွင်း သွႆး 2 ၶႃႈ ပွၵ်ႉ 2 ၶႃႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ႁူမ်ႈႁွမ်းပွင် ပူႇၸေႃႇၵူဝ်းၵႆႇၶွင်တႄႉတႄႉလႆႈ တၢင်းလၢၼ်ႉ 2 တီႈႁိူၼ်း မႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉ ၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းပၵ်းၵေႃလမ် ပၵ်းၵေႃတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇၶွင်တႄႉတႄႉ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈၵွၼ်ႇပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇဝႃႈ ရၢၼ်ႉၾၢႆႇတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ ဝၼ်းၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၸိူဝ်းၸႃႉပဵၼ်ၵူၼ်းတၼင်းၼူၺ်ႇ ဝၼ်းတိတ်ႉ သီလူတ်ႉလႃးၵႃးၶီႇ သီထူင် ပႅၵ်ႉတိူဝ်ႇပႅၵ်ႉတႃႇ တီႈတေဝႆႉႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼုင်ႈၶူဝ်းလဵင်းႁၢင်ႈၶိူင်ႈ ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်ႇသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇၸႂ်ႉ သီလႅင် လႅင်ၼုမ်ႇလႅင်ထဝ်ႈ လႆႈတင်းသဵင်ႈၶႃႈ။ ယဝ်ႉၵေႃႈ မႅတ်ႉ ၵဵဝ်ႇလူၺ်ႈတၢင်းသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းမႃးႁႃၼမ်လိူင်ႇလႆႈ လႄႇၵၼ်သုင်ႇသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် မႅတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်ႇသွင်ႇၸႂ်ႉ သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ သီၶမ်း ၵျၢမ်ႇၸတႃႇဝႃႇသၼႃႇၵူၼ်း တၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးသၢင်ႈၵျၢၼ်ႇလႅၵ်ႈလၢႆႈ တေယဵၼ်းၵႂႃႇပဵၼ်ၽူႈမီး လုၵ်ႈဝၼ်းဢူၼ်ႈပိူဝ်ႉ။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၶႃႈ လိူၼ်မူၼ်းလိူၼ်လပ်း ႁႂ်ႈလႆႈၵူဝ်းၵႆႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိုင်ႈပၼ်ၵၢမ်ႇၸႃႇတႃႇဝႃႇသၼႃႇ ၽူႈတီႈပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇဝၼ်းတိတ်ႉၶႃႈ။ ၼင်ႇႁိုဝ်ႁဝ်းၶႃႈ တဵမ်ဝဝ်းတဵမ်မွင်း တူၵ်းထွင်ႇယူႇၼႂ်းၽွင်းယၢမ်း ၵၢမ်ႇၸႃႇတႃႇဢူၼ်ႈပိူဝ်ႉသေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတူၵ်းတၢင်းလူႉတၢင်းသုမ်း လႆႈတူၵ်းတၢင်းယၢပ်ႇၵိၼ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထုငိုၼ်းလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ် ပူင်ႇၼမ်ႉမႆႈ တီႈသႅင်သုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉ သီလႅင်လႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၶွင်တႄႉတႄႉလႆႈ တီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တီႈတႃႈၼမ်ႉၼူၼ်း တီႈၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်း 5။ ၸိူင်ႉၼင်ႇဝႃႈယူႇတၢင်း ဢၼ်ၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် တေၵႂႃႇပုၵ်ႈၸေႃႇမႃးဝႆႉတႂ်ႈ ပေႃႈၸေးလေး တေၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်းၼေႃႈ တီႈတႂ်ႈၵၢင်ၶမ်ႈ လႆႈလီၼႃႇၶႃႈ။ မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ၶႂ်ႈတိူင်ႇၽၢင်တွင်းထၢမ်ၵေႃႈ တိူင်ႇၽၢင်တွင်းထၢမ် တီႈမၢႆၽူင်းၶဝ် ပေႃႈၸေးလေးပၼ်ၵဝ်လႆႈ။ ၸူမ်းၸွမ်းၶွပ်ႈၶုၼ်းမုၼ်တၢင်ႇ ပီႈၼွင်ႉလၢႆးၶႃႈ ပီႈၼွင်ႉမိူင်းပၼ်ႇ ဢလူဝ်းလူဝ်း ၶႂ်ႈလူႇၶဝ်ႈယႃႇၵူႈမႂ်ႇ ၶဝ်ႈမႂ်ႇပၼ်ပေႃႈၸေးလေးၼႃႇၶႃႈ။ ႁဝ်းၶႃႈၵႂႃႇမိူင်းထႆးမိူဝ်ႈလႂ် တေဢဝ်ၵႂႃႇၸွမ်း ဢလူဝ်းလူဝ်းလူဝ်း ၶွပ်ႈၶုၼ်းမုၼ်တၢင်ႇၼမ်ၼမ်ၶႃႈ တီႈၶုၵ်းၸႂ်လႆႈၶႆႈၸႂ်ထိုင်ၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တေပဵၼ်ပွႆးၶဝ်ႈယႃႇၵူႈလိူၼ် 3 ပွႆးၶဝ်ႈလၢမ်လိူၼ်မူၼ်း။ ပီႈၼွင်ႉႁဝ်းၶႃႈ တေလႆႈလူႇၵၢပ်ႈဢၢပ်ႈ ၶဝ်ႈမႂ်ႇၼမ်ႉမႂ်ႇၵၼ်ထႅင်ႈ တေလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၼႂ်းဝဵင်းလၢင်းၶိူဝ်း ႁူမ်ႈႁွမ်းပွင်တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 2 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 3 မႂ်ႇၶိုၼ်ႈ 15 ၶမ်ႈ လိူၼ် 3 မူၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ၵွႆးၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ။ မိူဝ်ႈၽုၵ်ႈပႅၵ်ႉသမ်ႉဝႃႈ ပဵၼ်ဝၼ်းပႅတ်ႇၶွင်လိူၼ် 3 သေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ဢႃႇၼႃႇၶွင်လိူၼ်မူၼ်း ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈလႆႈလီၶႃႈ။ ၵွႆးၼႃႇဝႃႈ တၢင်းတီႈဢမ်ႇလီၼၼ်ႉ မၼ်းတူၵ်းယူႇၼႂ်းသဵၼ်ႈတၢင်းသၢႆတၢင်းၼႆလႄႈ ဢမ်ႇလီတေၸႃႉဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉမၼ်းၼမ်ႉလူင် ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ။ မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီတေၸႃႉလဵင်ႉၽီ လဵင်ႉၸဝ်ႈတီႈ ဢမ်ႇလီႁဵတ်းၶႃႈ။ ၵွႆးၼႃႇ တၢင်ႇသွမ်းတေႃႇ လီတၢင်ႇၶႃႈ လီလူၶႃႈၼေႃႈ ပဵၼ်ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီဢေႃႈ။ တၢင်းႁိူင်း ပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ၶိင်ႇၼႃႇလီႇၵွင်း မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 8 ၸိုဝ်ႈလႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇတႃႇ ႁဵတ်းႁႅၵ်ႈယဝ်ႉ တေလီတေမျၢတ်ႈ လႆႈၼမ်မိူၼ်ၼင်ႇ ဢႃႇၼႃႇၶွင်လႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း တၢင်းႁိူင်း ပိူင်းသႂ် ပဵၼ်ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွမ်ထီးမႃး ၵူဝ်းၵႆႇလႆႈလီၼႃႇၶႃႈ။ ၽုၵ်ႇသွမ်ႈဢဝ်လမ်းဢဝ်တူၼ်ႈၵေႃႈ လႆႈလီထူၼ်ႈ ပဵၼ်ၼင်ႇၼႆၶႃႈ။ တႆးတဵၼ်းၼၢင်းၽိူၵ်ႇ ဢၢင်ႇၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆႇၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီလႄႈ တၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈဢမ်ႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တီႈၵျူဝ်းၸႃးပၢတ်ႈထၼႃႇ ၽၵ်းပိူင်ယိူင်းမၢႆၼၼ်ႉ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ပေႃႈၶၢမ်ႇမႄႈၸၢင်း လႆႈလူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီၵိၼ်ဝၢၼ်မၢၵ်ႈမီးၼၼ်ႉ ယူႇတေႃႇၸူဝ်ႈတေႃႇပၢၼ် တေႃႇၸူဝ်ႈလုၵ်ႈၸူဝ်ႈလၢၼ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။